မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ယၢမ်းၵၢင်ၶမ်ႈ 7 မူင်းၼႆႉၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းၼၼ်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇငိၼ်းၵၼ်တူၺ်းထႅင်ႈ ၶၢဝ်ႇၶိုတ်းတၼ်း ဢၼ်မီးမႃးၼႂ်းႁူဝ်ၶမ်ႈၼႆႉၼႆၶႃႈၼႃႇ။ ဢွၼ်တၢင်းသုတ်းၵေႃႈ တေယွၼ်းလူပၼ်ၶၢဝ်ႇၽိင်ႈၾႃႉ ဢၼ်တေလႆႈၾၢင်ႉၼႂ်းၶၢဝ်းတၢင်း ဢၼ်တေမႃးထိုင်ၼႆႉ ဝႃႈၼႆၶႃႈ။ တႄႇဢဝ်ဝၼ်းထီႉ 3 တေႃႇထိုင်ဝၼ်းထီႉ 6 လိူၼ်ထူၼ်ႈ 3 ပီ 2026 ၼႆႉ ၼႂ်းမိူင်းထႆးတွၼ်ႈၼိူဝ်ၼႆၶႃႈၼေႃႈ လႆႈဝႃႈၽၢႆႇႁွင်ႇၶႃႈၼႃႇ ပွတ်းႁွင်ႇမိူင်းထႆးႁဝ်းၶႃႈ တေလႆႈၾၢင်ႉ ၸၢင်ႈမီးလူမ်းလႅင်ႉလူင် ၶဝ်ႈမႃးပတ်ႉပဝ်ႇ တေမီးမၢၵ်ႇႁဵပ်းတူၵ်းလူင်း မၢၵ်ႇႁဵပ်းတူၵ်းသဵင်ႈဢႃႇလႃႇ လူမ်းႁႅင်း ၽႃႉၽႃႇ ၽႃႉလင် ၽႃႉမႅပ်ႈ ၸိူဝ်းၼႆႉ ဝႃႈၼႆၶႃႈၼႃႇ။ ၼၼ်ႉၵေႃႈပဵၼ်လူမ်း တေလႆႈဝႃႈလူမ်းလႅင်ႉၶၢဝ်းမႆႈ ၶဝ်ႈမႃးမိူၼ်ၵူႈပီပီၼၼ်ႉ ဝႃႈၼႆၶႃႈၼေႃႈ။ မၢင်တီႈၵေႃႈ ၾူၼ်တေတူၵ်းပႃးၸွမ်း ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈ။ ၽႃႉၽႃႇ ၽႃႉလင် ၸိူဝ်းၼႆႉ တေလႆႈၾၢင်ႉလီလီငၢမ်းငၢမ်းၼႆၶႃႈၼႃႇ။ ပိုၼ်ႉတီႈဢၼ်တေလႆႈၾၢင်ႉတႄႉၵေႃႈ ၼႂ်းမိူင်းထႆးၼႆႉ ပွတ်းတွၼ်ႈတၢင်းၼိူဝ် တၢင်းပွတ်းၼႆၶႃႈၼႃႇ။ ပွတ်းႁွင်ႇၽၢႆႇၼိူဝ် တၢင်းပွတ်းၼႆႉၵေႃႈ တေပႃး ၽၢၵ်ႇၼိူဝ်ၶႃႈၼေႃႈ၊ ၽၢၵ်ႇၼိူဝ်မိူင်းထႆးၼႆႉ ပႃးမူတ်းၶႃႈၼႃႇ။ ဢၼ်ႁူဝ်ယွႆႈၼႆႉၶႃႈ တေဢမ်ႇလၢတ်ႈလႄႈ ၶၢဝ်းယၢမ်းၼမ်ၼႃႇၶႃႈၼႃႇ။ လိူဝ်ၼၼ်ႉၵေႃႈ ပွတ်းၵၢင်ၵမ်ႈၽွင်ႈ ယဝ်ႉၵေႃႈ ပွတ်းၸဵင်ႇႁွင်ႇဝၼ်းဢွၵ်ႇ တင်းမူတ်းၼႆၶႃႈၼေႃႈ။ ပွတ်းတွၼ်ႈၸိူဝ်းၼႆႉ တေလႆႈၾၢင်ႉႁၢဝ်ႈႁႅင်းႁႅင်း တႄႇဝၼ်းထီႉ 3 တေႃႇထိုင် ဝၼ်းထီႉ 6 ဢၼ်တေမႃးထိုင်ၼႆႉ ဝႃႈၼႆၶႃႈ။ ပွတ်းတႂ်ႈၶႃႈၼႃႇ၊ ၽၢၵ်ႇတႂ်ႈတႄႉၵေႃႈ ဢမ်ႇပႆႇမီးၼႆၶႃႈၼေႃႈ။ ၶၢဝ်ႇဢၼ်တေလႆႈမႆႈၸႂ် လွင်ႈလူမ်းလႅင်ႉတေပတ်ႉပဝ်ႇ ပတ်ႉပဝ်ႇတႄႉ မၼ်းတေလုၵ်ႉတၢင်းမိူင်းၶႄႇသေၵေႃႈ ပတ်ႉပဝ်ႇၶဝ်ႈမႃး ဝႃႈၼႆၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈၼႆၶႃႈ ဢၼ်လီၶႂ်ႈပၼ်ၾၢင်ႉပီႈၼွင်ႉၶဝ်ၶႃႈၼေႃႈ။ ယၢမ်းတေႃႈလဵဝ်တႄႉၵေႃႈ ၶၢဝ်ႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်လီလႆႈၾၢင်ႉတႄႉၵေႃႈ ၼမ်ႉမၼ်းၶိူင်ႈၸၢၵ်ႈၼႆၶႃႈၼႃႇ။ ပွတ်းတွၼ်ႈဝဵင်းတႃႈၶီႈလဵၵ်းတႄႉၵေႃႈ တႄႇဢဝ်ၼႂ်းဝၼ်းမိူဝ်ႈၼႆႉ တႄႇမိူဝ်ႈလုၵ်ႉမႃးၵၢင်ၼႂ်ၸဝ်ႉၼႆၶႃႈ ဢွၼ်ၵၼ်ႁိမ်ၵၼ်တိူမ်း ၵႂႃႇၽိူမ်ႉ ၵႂႃႇထႅမ်ဝႆႉ ၼမ်ႉမၼ်းၶိူင်ႈၸၢၵ်ႈၼႆၶႃႈၼေႃႈ။ ထိုင်တီႈ ပေႃးလႆႈၶဝ်ႈထႅဝ်ၵၼ် ပဵၼ်ယိုတ်ႈပဵၼ်ယၢဝ်း ပေႃးဢူၼ်သုၵ်ႉသၵ်ႉၵႂႃႇသဵင်ႈၼႆၶႃႈ ၼႂ်းဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၽၢႆႇထႆးၵေႃႈ ပိုၼ်ၽၢဝ်ႇဢွၵ်ႇမႃး ၸဵမ်မိူဝ်ႈဝႃး တေဢမ်ႇသိုပ်ႇၵႃႉၶၢႆတေႃႉသူင်ႇပၼ် ၼမ်ႉမၼ်းၸၢၵ်ႈမိူင်းလႂ်ယဝ်ႉၼႆၶႃႈၼေႃႈ။ တေဝႆႉတၢင်ႇၶဝ်ၸႂ်ႉတိုဝ်းၵႂႃႇၵူၺ်း။ ယွၼ်ႉပိူဝ်ႈဝႃႈ ၼႂ်းၵမ်ႇၽႃႇလူင် ယၢမ်းတေႃႈလဵဝ်ၼႆႉ ပွတ်းတွၼ်ႈၵၢင်ၵမ်ႇၽႃႇ ဢွၼ်ၵၼ်ပဵၼ် ပၢင်တိုၵ်းတေႃႇၵၼ်ယူႇၼႆၶႃႈၼေႃႈ။ မိူင်းဢီႇရၢၼ်းၼႆႉၵေႃႈ လႆႈပိုတ်ႇၼႃႈသိုၵ်းတေႃႇလၢႆလၢႆမိူင်း ယိုဝ်းမၢၵ်ႇလူင်သႂ်ႇ မၢၵ်ႇၼိဝ်းၶလီးယႃးသႂ်ႇ လၢႆပႃႈလၢႆၽၢႆႇၼႆၶႃႈၼႃႇ။ လိူဝ်ၼၼ်ႉၵေႃႈ ႁႄႉဢိုတ်းပႃးသဵၼ်ႈတၢင်းသၢႆတၢင်း တၢင်းၼမ်ႉၶႃႈၼေႃႈ ဢၼ်ဢဝ်ႁိူဝ်းသၢင်ႇၽေႃး တေတေႃႉသူင်ႇဢွၵ်ႇလႆႈ ၼမ်ႉမၼ်းၸၢၵ်ႈၸိူဝ်းၼႆႉၵေႃႈ ႁႄႉဢိုတ်းဝႆႉပႅတ်ႈယဝ်ႉလႄႈ ၸင်ႇၵွႆႈလႆႈဝႃႈ မၼ်းတေပဵၼ်လွင်ႈ ၵိုတ်းၶမ် ယင်ႉၵိုတ်းပႅတ်ႈ ၶိူင်ႈၼမ်ႉမၼ်းၸၢၵ်ႈ ဢၼ်တေတေႃႉသူင်ႇၸူးလၢႆပႃႈလၢႆၽၢႆႇ ၼႂ်းလုမ်ႈၾႃႉလူင်ၼႆႉ ဢၼ်ၶဝ်ၵႃႉၶၢႆၸူးၼၼ်ႉၶႃႈၼႃႇ။ ဢမ်ႇသိုပ်ႇၸူး ဢမ်ႇသိုပ်ႇတေႃႉသူင်ႇပၼ်ယဝ်ႉလႄႈ ၼမ်ႉမၼ်းၸင်ႇၵွႆႈလႆႈႁၢႆယၢပ်ႇ တေၵႃႈၶိုၼ်ႈၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၶႃႈ။ သိုပ်ႇသေၵေႃႈ ၼႂ်းမိူင်းတႆးႁဝ်းၶႃႈတႄႉ ၶၢဝ်ႇဢၼ်လၵ်းလၵ်းလၢႆးလၢႆးတႄႉၵေႃႈ ဢမ်ႇပႆႇမီးၼင်ႇၵဝ်ႇၶႃႈၼႃႇ။ ယွၼ်ႉပိူဝ်ႈဝႃႈ လုမ်ႈၾႃႉလူင်ၼႆႉ ယၢမ်းတေႃႈလဵဝ် မၼ်းၶိုတ်းလႆႈ ၶၢဝ်ႇၼႂ်းၵမ်ႇၽႃႇ ဢၼ်ပဵၼ်ယူႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈမၼ်းပဵၼ်ပၢင်တိုၵ်းယႂ်ႇလူင်ၼၼ်ႉၶႃႈၼႃႇ ယၢမ်းတေႃႈလဵဝ်ၼႆႉ။ ၶၢဝ်ႇၽိင်ႈၾႃႉၵေႃႈ လႆႈပၼ်ၾၢင်ႉၵႂႃႇယဝ်ႉ။ ပေႃးဝႃႈပႃးမိူင်းထႆးပွတ်းတွၼ်ႈၼိူဝ်ၼႆႉၵေႃႈ မိူင်းတႆးပွတ်းဢွၵ်ႇႁဝ်းၶႃႈ ဢၼ်ယူႇၼႃႈလိၼ်တိတ်းၸပ်းၵၼ်တင်းမိူင်းထႆးတွၼ်ႈၼိူဝ်ၸိူဝ်းၼႆႉၵေႃႈ ႁႂ်ႈလႆႈၾၢင်ႉပႃးၵၼ်ၼႆၶႃႈၼေႃႈ။ ပၢႆမၼ်းလႅပ်ႈတေၽတ်ႉပႃးမႃးယူႇၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈ။ ႁဝ်းၶႃႈမႃးထွမ်ႇတူၺ်း လွင်ႈမိူင်းထႆးတေၵိုတ်းယင်ႉဝႆႉ လွင်ႈသူင်ႇၶၢႆဢွၵ်ႇၼမ်ႉမၼ်းလႄႈ မၼ်းမီးၽွၼ်းယွၼ်ႈၸိူင်ႉႁိုဝ်ၼႆၼၼ်ႉၶႃႈၼႃႇ။ ဝၢႆးသေ တပ်ႉသိုၵ်းဢမေႇရိၵၢၼ်ႇ ႁူမ်ႈတင်းတပ်ႉသိုၵ်းမိူင်းဢိတ်ႇသရေးၶဝ် လူမ်ႇတိုၵ်းသႂ်ႇမိူင်းဢီႇရၢၼ်းယဝ်ႉ ပၢင်တိုၵ်း မိူဝ်ႈဝၼ်း ယွၼ်းၼွမ်းၶႃႈ မိူင်းဝၼ်းဢွၵ်ႇၵၢင် လုမ်ႈၾႃႉၵေႃႈ ႁၢဝ်ႈႁႅင်းဝႆႉ။ မိူင်းၸိူဝ်းပဵၼ်ပၢင်တိုၵ်းၼၼ်ႉ ၵမ်ႈၼမ်ပဵၼ်မိူင်းဢွၵ်ႇၼမ်ႉမၼ်းမဵၼ်လႄႈ မိူင်းလႂ်ၵေႃႈ ၾၢင်ႉလွင်ႈယၢပ်ႇၽိုတ်ႇၼမ်ႉမၼ်းၸၢၵ်ႈ။ ယူႇတီႈမိူင်းထႆးၼႆႉၵေႃႈ တေဢမ်ႇသူင်ႇၶၢႆၼမ်ႉမၼ်းၸၢၵ်ႈတေႃႇၼွၵ်ႈမိူင်းသေ ပၼ်ၾၢင်ႉႁႂ်ႈၵူၼ်းမိူင်း ပႅင်းၸႂ်ႉပႅင်းတိုဝ်းၼမ်ႉမၼ်းၸၢၵ်ႈၼႆယဝ်ႉ။ ၶၢဝ်ႇထႆးလၢႆတီႈတႅမ်ႈမွၵ်ႇဝႃႈ ဝၼ်းထီႉ 1 လိူၼ်ထူၼ်ႈ 2 ပီ 2026 ၼႆႉ ထၢၼ်ႈၽွင်းလူင်ၽၢႆႇဢဵၼ်ႁႅင်းၾႆးၾႃႉ မိူင်းထႆး ပိုၼ်ၽၢဝ်ႇဝႃႈ ပၼ်ႁႃပျႃႉသၼႃႇ ဢၼ်ႁၢဝ်ႈႁႅင်းယူႇတီႈမိူင်းဝၼ်းဢွၵ်ႇၵၢင်ၸိူဝ်းၼၼ်ႉ ပႆႇပႃးမီးလွင်ႈတုမ်ႉယွၼ်ႈတေႃႇထႆး။ မိူင်းထႆးသိမ်းၶင်ဝႆႉၼမ်ႉမၼ်းၸၢၵ်ႈမွၵ်ႈ 6,760,000 လၢၼ်ႉလီႇတႃႇလႄႈ တေၵုမ်ႇထူၼ်ႈတႃႇၶၢဝ်းတၢင်း 60 ဝၼ်း ၵူၺ်းၵႃႈတေၵိုတ်းယင်ႉဝႆႉ လွင်ႈသူင်ႇၶၢႆတေႃႇၼွၵ်ႈမိူင်း။ ပေႃႈမႄႈၵူၼ်းမိူင်းၵေႃႈ ထုၵ်ႇလီဢွမ်ဢီႈပႅင်း ၸႂ်ႉပႅင်းတိုဝ်းၵႂႃႇ ဝႃႈၼႆၶႃႈ။ ၵွပ်ႈၼၼ်လႄႈ မိူင်းမၢၼ်ႈ မိူင်းလၢဝ်း လႄႈ မိူင်းၵမ်ႇပူးၶျႃး ဢၼ်လႆႈသိုဝ်ႉၼမ်ႉမၼ်းၸၢၵ်ႈတီႈမိူင်းထႆးၼႆႉၵေႃႈ ၸၢင်ႈမီးလွင်ႈယၢပ်ႇၽိုတ်ႇယူႇယဝ်ႉ။ တီႈမိူင်းႁူမ်ႈတုမ်မျၢၼ်ႇမႃႇၼႆႉၵေႃႈ မိူဝ်ႈတူၼ်ႈလိူၼ် လိူၼ်ထူၼ်ႈၼိုင်ႈၼၼ်ႉၵေႃႈ ၶၼ်ၼမ်ႉမၼ်းယင်းတူၵ်းၵႂႃႇဢိတ်း ထိုင်မႃးၵၢင်လိူၼ် တေႃႇထိုင်ယၢမ်းၼႆႉ ၶၼ်ၼမ်ႉမၼ်းၶိုၼ်ႈမႃးဢိတ်း ၶၢဝ်းတၢင်း 1 လိူၼ်ၼႆႉ လႆႈႁၼ်ၶိုၼ်ႈမႃး 1 လီႇတႃႇလႂ် 125 ပျႃး ထိုင် 400 ပျႃး။ ၵႃႈၶၼ်ၼမ်ႉမၼ်းလိပ်းၼႂ်းလုမ်ႈၾႃႉၵေႃႈ ၼိုင်ႈထၢင်ၼႆႉ ၶိုၼ်ႈမႃးထိုင် 73 တေႃႇလႃႇ။ ဢၼ်လႆႈပဵၼ်ယူႇၸိူင်ႉၼႆၼႆႉ ယွၼ်ႉပိူဝ်ႈၸိုင်ႈမိူင်းဢၼ်မီးတီႈၽၢႆႇဝၼ်းဢွၵ်ႇၵၢင် မိူင်းလုမ်ႈၾႃႉ ပၢင်တိုၵ်းၵၼ် ၵူၼ်းၵႃႉၼမ်ႉမၼ်းၵမ်ႈၽွင်ႈၵေႃႈ ၶၢတ်ႈလၢမ်းဝႃႈ တေၸၢင်ႈၶိုၼ်ႈမႃးထိုင် ၼိုင်ႈထၢင်လႂ် 80 တေႃႇလႃႇ ဝႃႈၼႆၶႃႈ။ မိူဝ်ႈဝႃးဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၼၼ်ႉၵေႃႈ သိုၵ်းဢမေႇရိၵၢၼ်ႇ ႁူမ်ႈပွင်ၵၼ်တင်းသိုၵ်းဢိတ်ႇသရေးသေ ဢဝ်ႁိူဝ်းဝိၼ်တင်းႁိူဝ်းသင်ၽွၼ်း လူမ်ႇတိုၵ်းမိူင်းဢီႇရၢၼ်ႇ လႄႈ ၽူႈၼမ်းသုင်သုတ်းမိူင်းဢီႇရၢၼ်ႇ ၽၢႆႇသႃႇသၼႃႇ ၽွင်းလူင်ၽၢႆႇၵႅတ်ႇၶႄ ၸွမ်ပွင်သိုၵ်း ၽူႈၵိူဝ်းၵုမ်ၽၢႆႇၵႅတ်ႇၶႄ ၽူႈၼမ်းၽၢႆႇလွၵ်းလၢႆးပၢႆးသိုၵ်း ၽူႈၼမ်းၽၢႆႇၸွပ်ႇၶၢဝ်ႇ လႄႈတင်း ၽူႈၼမ်းၸုမ်းပႃႇလႅတ်ႉသတၢႆးၶဝ် လႆႈလူႉသႅင်ၵႂႃႇမူတ်း ဝႃႈၼႆၶႃႈ။ ၽၢႆႇတပ်ႉၵႅတ်ႇၶႄဢီႇရၢၼ်ႇၵေႃႈ ၶိုၼ်ႈတိုၵ်းပၢင်သဝ်းတပ်ႉဢမေႇရိၵၢၼ်ႇ ဢၼ်မီးယူႇတီႈမိူင်းဢိတ်ႇသရေး ၵူႇဝဵတ်ႉ ၵႃႇတႃႇ ပႃႇရဵၼ်ႇ ၵျေႃႇတၢၼ်ႇ ၸိူဝ်းၼၼ်ႉ တင်းမူတ်း 14 တပ်ႉလႄႈ မီးၵူၼ်းလူႉတၢႆ 200 ပၢႆၵႂႃႇယဝ်ႉ ဝႃႈၼႆၶႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်သိုဝ်ႇၶၢဝ်ႇတႆးထီႇဝီႇ ဢွၼ်ႇလၢႆး ႁဝ်းလႆႈႁူပ်ႉႁဵတ်းတႅမ်ႈမႃးပၼ်ၼႆၶႃႈၼႃႈ။ လိူဝ်ၼၼ်ႉၵေႃႈၼႆၶႃႈ ဢီႇရၢၼ်ႇလႆႈပိုတ်ႇသိုၵ်း ယိုဝ်းမၢၵ်ႇလူင်သႂ်ႇၸူး ႁူင်းၸၢၵ်ႈႁူင်းၼမ်ႉမၼ်းၼႆၶႃႈၼေႃႈ ဢၼ်ႁဵတ်းဢွၵ်ႇၼမ်ႉမၼ်းၸၢၵ်ႈ တီႈမိူင်းသေႃႇတီႇဢႃႇရေႇပီးယႃးလႄႈ ႁူင်းၸၢၵ်ႈႁူင်းၼမ်ႉမၼ်းလူင်ၼႆႉ ဢၼ်ႁဵတ်းဢွၵ်ႇလႆႈ 1 ဝၼ်း 5000 တၼ်ႇၼႆႉၵေႃႈ လႆႈၵိုတ်းယင်ႉၵိုတ်းလိုဝ်ႈၵႂႃႇပႅတ်ႈယဝ်ႉၼႆၶႃႈၼႃႈ။ ယွၼ်ႉပိူဝ်ႈဝႃႈ ၸၢၵ်ႈမၢၵ်ႇတိူဝ်ႉသႂ်ႇ ဢမ်ႇၸၢင်ႈသိုပ်ႇႁဵတ်းၵၢၼ်ယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၽွၼ်းယွၼ်း တေမႃးထိုင်ႁဝ်းၶႃႈ တင်းမိူင်းတင်းလုမ်ႈၾႃႉ မၼ်းၸႂ်ႈမိူင်းႁူမ်ႈတုမ်မျၢၼ်ႇမႃႇ မိူင်းတႆးႁဝ်းၵူၺ်းၶႃႈ။ ယၢမ်းတေႃႈလဵဝ် ၵူၼ်းဢၼ်မီးယူႇၼႂ်းလုမ်ႈၾႃႉတင်းသဵင်ႈၵေႃႈ တေလႆႈပႅင်းၸႂ်ႉပႅင်းတိုဝ်း ၼမ်ႉမၼ်းၶိူင်ႈၸၢၵ်ႈၵၼ်ၵႂႃႇ ၵူႈမိူင်းမိူင်းၼႆၶႃႈၼႃႈ။ ၼႆႉၵေႃႈပဵၼ်ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉၶႃႈ။ ၶၢဝ်ႇဢၼ်လိုဝ်းလင်ယူႇတင်းဝၼ်းတႄႉၵေႃႈ တေမီးမွၵ်ႈၸိူဝ်းၼႆႉ ၶၢဝ်ႇဢၼ် လွင်ႈဝႃႈ ၽၢႆႇၶွင်ႇသီႇႁူမ်ႇလူမ်ႈလႄႈ ႁႄႉၵင်ႈၸိူဝ်ႉၸၢတ်ႈမိူင်းမျၢၼ်ႇမႃႇ လူတ်းယွမ်းပွႆႇပၼ်ၵူၼ်းတူၵ်းၶွၵ်ႈ 7000 ပၢႆၼၼ်ႉၵေႃႈ ၶႃႈလႆႈလူၵႂႃႇပၼ်ယဝ်ႉလႄႈ တၢင်ႇဢၼ်တၢင်ႇမဵဝ်းတႄႉၵေႃႈ တေဢမ်ႇပႆႇပေႃးမီးဢၼ်လၢၵ်ႇလၢႆးသင်မၼ်းၵႃႈႁိုဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈၶၢဝ်ႇဝၼ်းမိူဝ်ႈၼႆႉၵေႃႈ ၵုမ်ႇပဵၼ်ၶၢဝ်ႇၼွၵ်ႈမိူင်း တင်းၼမ်တင်းလၢႆ ၵမ်ႈၼမ်ၵူၺ်းၼႆၶႃႈၼႃႈ။ ယွၼ်ႉပိူဝ်ႈၼၼ်ၼႃႇ ဢမ်ႇပေႃးမီးသင်ၼႆၶႃႈ။ ယဝ်ႉၵေႃႈ ဢၼ်ၶႂ်ႈယွၼ်းလူတႄႉၵေႃႈ မီးထႅင်ႈဢူၺ်းၼႆၶႃႈ။ ၶၢဝ်ႇ VOM တႅမ်ႈမႃး ၶွမ်ႇမသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းဝိၼ်မိူဝ်းပွႆႇမၢၵ်ႇသႂ်ႇ ၼႂ်းဝၼ်းထီႉ 1 လိူၼ်ထူၼ်ႈ 3 ပီ 2026 ယၢမ်းၵၢင်ၶိုၼ်း 11 မူင်းပၢႆပၢႆၼႆၶႃႈ တီႈဝဵင်းပိၼ်ႇလႄႇပူး တီႈဝၢၼ်ႈလိၼ်ပုတ်း တိူင်းၸႄႈၵႅင်းၼႆၶႃႈၼႃႈ။ လူႉတၢႆ 10 ၵေႃႉ မၢတ်ႇၸဵပ်းဢမ်ႇယွမ်း 10 ၵေႃႉ ဝႃႈၼႆၶႃႈ။ တီႈၼႆႈၼႆႉၵေႃႈ ပဵၼ်တီႈဝၢၼ်ႈပီႈၼွင်ႉတႆးလႅင်ၶဝ်ယူႇသဝ်းၼႆၶႃႈၼႃႈ။ ၼၼ်ႉၵေႃႈ ပဵၼ်ဢၼ်မွင်ႇၸႂ်ၸွမ်းတႄႉတႄႉဝႃႈဝႃႈၼႆၶႃႈၼေႃႈ။ ၽွင်းယၢမ်းၵူၼ်းမိူင်းလုၵ်ႉတီႈၼွၵ်ႈဝၢၼ်ႈၼႆႉ ဢႅၼ်ႇၶဝ်ႈၵႂႃႇၼႂ်းထိူၼ်ႇၸိူဝ်းၼၼ်ႉၼႆၶႃႈၼႃႈ။ ၶဝ်ဢဝ်မၢၵ်ႇပွႆႇသႂ်ႇၼႆၶႃႈၼေႃႈ လၢႆလၢႆၵမ်းၼႆၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ တိူဝ်ႉၵႂႃႇတင်းၼမ်တင်းလၢႆ ၵမ်ႈၽွင်ႈၵေႃႈ ၶေႃးပုတ်းၵႂႃႇၵမ်းလဵဝ်ၵေႃႈမီး ၵမ်ႈၽွင်ႈၵေႃႈ ဢႅင်ႈပုတ်းၵႂႃႇ ၸိူဝ်းၼႆႉၵမ်းလဵဝ်ၵေႃႈမီး ႁၢင်ႈၽၢင်ႁၢင်ႈၸႃႉႁၢင်ႈႁၢႆႉၼႃႇၼႆၶႃႈၼႃႈ။ တေပဵၼ်ပီႈၼွင်ႉ ဢၼ်ပၢႆႈၽေးလုၵ်ႉတီႈဝၢၼ်ႈလိၼ်ပုတ်းလႄႈ ဝၢၼ်ႈၵယဵၼ်ႇၵူင်းလႄႈ ဢၼ်ယူႇၼႂ်းၸႄႈဝဵင်းပိၼ်ႇလႄႇပူး တိူင်းၸႄႈၵႅင်းၼႆၶႃႈ။ ၼႆႉၵေႃႈ ယွၼ်ႉပိူဝ်ႈၼႃႈတီႈၸိူဝ်းၼႆႉ ၽၢႆႇၶွမ်ႇမသျိၼ်ႇသိုၵ်းမၢၼ်ႈ ႁၼ်ထိုင်ဝႃႈ မၼ်းပဵၼ်ၸုမ်းလုၵ်ႉၽိုၼ်ႉၶဝ်ယူႇသဝ်းလႄႈသင် သင်သိင်လႄႈ ၸင်ႇလႆႈပွႆႇမၢၵ်ႇသႂ်ႇၼႆၶႃႈၼႃႈ။ ၼႆႉၵေႃႈ ႁူဝ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ မီးၶၢဝ်ႇတီႈပီႈထႅင်ႈႁူဝ်ၼႆႉၶႃႈ။ ယွၼ်ႉပိူဝ်ႈပၢင်တိုၵ်းၼႂ်းမိူင်းဢီႇရၢၼ်ႇသေ ႁိူဝ်းဝိၼ် သၢႆၵၢၼ်ဝိၼ် ဢၼ်လႆႈယုၵ်ႉလိူၵ်ႈ တီႈမိူင်းထႆးၶႃႈ မီးယူႇမွၵ်ႈ 100 ပၢႆၼႆၶႃႈၼေႃႈ။ မိူင်းထႆးၵေႃႈ ပဵၼ်မိူင်းဢၼ်လီထွင်ႈထဵဝ်ႈ ဢၼ်လီဢႅဝ်ႇလီယဵမ်ႈၼႆလႄႈ မၼ်းတေမီးၶပ်ႉမၢႆၵႃႈသၢႆၵၢၼ်ဝိၼ် ၼင်ႇတင်းၼမ်တင်းလၢႆၼႆၶႃႈ။ ဝၢႆးႁႄၵမ်ႇၽႃႇလူင် ပွတ်းတွၼ်ႈၵၢင်မိူင်းဢီႇရၢၼ်ႇ ၵိုင်ႉၵၢင်ႉပဵၼ်သိုၵ်းမႃးလႄႈ သၢႆၵၢၼ်ဝိၼ် ဢၼ်တေဢဵၼ်းဢွၵ်ႇၵႂႃႇပွတ်းတွၼ်ႈၵၢင် မိူၼ်ၸိူင်ႉၼင်ႇ တူႇပၢႆးလႄႈ ၵႃႇတႃႇလႄႈ ၸိူဝ်းၼႆႉၵေႃႈ လႆႈထုၵ်ႇယႃႉလူလႅဝ်ပႅတ်ႈသၢႆၵၢၼ်ဝိၼ်ၸိူဝ်းၼႆႉၼႆၶႃႈၼေႃႈ။ မၼ်းသိုပ်ႇၵႂႃႇမိၼ်လႆႈၼႆၶႃႈၼႃႈ။ ဝၢၼ်ႈမိူင်းၸိူဝ်းဢၼ်ၶႃႈလၢတ်ႈထိုင်ယူႇၸိူဝ်းၼႆႉၼႆၵေႃႈ ထုၵ်ႇၺႃးဢီႇရၢၼ်ႇပွႆႇမၢၵ်ႇသႂ်ႇလႄႈ လႆႈၵိုတ်းလိုဝ်ႈဝႆႉ ပၢင်ႇႁိူဝ်းဝိၼ်ၶဝ် ဢမ်ႇၸၢင်ႈသိုပ်ႇပိုတ်ႇပၼ် ၵူၼ်းဢွၵ်ႇၶၢဝ်းတၢင်းၸိူဝ်းၼႆႉ ၸႂ်ႉၵၢၼ်လႆႈယဝ်ႉၼႆၶႃႈၼေႃႈ။ တွၼ်ႈတႃႇလွင်ႈလွတ်ႈၽေး ၵူၼ်းဢွၵ်ႇတၢင်း တင်းၼမ်တင်းလၢႆၵူၺ်းၼင်ႇၵဝ်ႇၼႆၶႃႈၼႃႈ။ ၼၼ်ႉၵေႃႈပဵၼ်ထႅင်ႈၶၢဝ်ႇၵမ်ႇၽႃႇ ဢၼ်ႁူဝ်ၼိုင်ႈၶႃႈ ဢၼ်ႁဝ်းၶႃႈတေလႆႈသိုပ်ႇပႂ်ႉတူၺ်းၵႂႃႇဝူင်ႈဝၢင်းၼႆႉၼႆၶႃႈၼေႃႈ။ ၶၢဝ်းတၢင်း ဢၼ်တေပဵၼ်သိုၵ်းတႄႉၵေႃႈ ၸွမ်ၸိုင်ႈလူင်မိူင်းဢမေႇရိၵၢၼ်ႇ ၶိင်း တေႃႇၼႄႇ ထရမ်ႉ လႆႈဢွၵ်ႇမႃးလၢမ်းၶၢတ်ႈဝႆႉတႄႉၵေႃႈ တေႁိုင်ယူႇမွၵ်ႈ 4 ဝူင်ႈၼႆၶႃႈၼႃႈ။ ပၢင်တိုၵ်းဢၼ်ပဵၼ်ယူႇတင်းမိူင်းဢီႇရၢၼ်ႇ ဢိတ်ႇသရေးၶဝ် ဢၼ်ပဵၼ်ယူႇမိူဝ်ႈလဵဝ်ၼႆႉ ၼႆၵေႃႈ ႁဝ်းၶႃႈတေလႆႈယူႇၵႂႃႇၼႂ်းၵႄႈ ၶၢဝ်ႇၼွၵ်ႈမိူင်း တင်းၼမ်တင်းလၢႆႁေ လႆႈႁၼ်လွင်ႈလူႉသုမ်း လွင်ႈလူႉတၢႆ တင်းၼမ်တင်းလၢႆၸိူဝ်းၼႆႉၼႆၶႃႈၼေႃႈ။ ၶၢဝ်းယၢမ်းၵဝ်ႇ တေတဵမ်ယဝ်ႉလႄႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။